ၸိူင်းမႂ်ႇ ႁူဝ်ထီႉသၢမ်ၶႃႈၼေႃႈ။ ၸူဝ်ႈလႆႈတႅမ်ႈတၢင်ႇလူင်းမႃး ၸိူင်းႁၵ်ႉဢွၼ်တိၼ်လွႆ ၸိူင်းယိင်းၼူၵ်ႉႁၢင်ႈလီ သွင်ႁူဝ်သွင်တွၼ်ႈ တၢင်ႇလူင်းပၼ်ယဝ်ႉၵႂႃႇၶႃႈၼေႃႈ။ လိူၼ်ပူၼ်ႉဝူင်ႈပူၼ်ႉႁႄႉၵေႃႈ ၸိူင်းမႂ်ႇႁၵ်ႉယိင်းဢမ်ႇၸွမ်းၸႂ်ၵေႃႈ တၢင်ႇလူင်းပၼ်ယဝ်ႉ တွၼ်ႈၼိုင်ႈ တွၼ်ႈသွင်ၶႃႈၼေႃႈ။ ၵေႃႈ မိူဝ်ႈၼႆႉတႄႉၵေႃႈဝႃႈ ဝၢႆးဝၼ်း ၵွႆႈတၢင်ႇလူင်းပၼ် တွၼ်ႈသၢမ်ၼႆၶႃႈၼေႃႈ။ ၵူၼ်းသူင်ၵျိူၵ်ႈလူဢၢၼ်ႇတႄႉ ၼမ်ယူႇၶႃႈၼေႃႈ။ ၶိုၼ်းလဵဝ် တီႈတၢင်ႇလူင်းပၼ်တွၼ်ႈသွင် ၶိုၼ်းလဵဝ် မိူဝ်ႈဝႃး ၵေႃႈ ယွတ်ႈတူၺ်း ယွတ်ႈဝိဝ်း ပုင်ႈၶိုၼ်ႈမႃး 20,000 ပၢႆၶႃႈၼေႃႈ။ တႄႇဝႃႈ ဢမ်ႇႁၼ်ယွတ်ႈထုၵ်ႇၸႂ် သူင်တူၺ်း သူင်ဢၢၼ်ႇၵၼ်ယူႇ သမ်ႉၶႂ်ႈၼႄတူဝ်ၼႆ ၶႂ်ႈဢမ်ႇႁူႉၶႃႈၼေႃႈ။ ၸိူင်ႉႁိုဝ်ၵေႃႈ ၸူမ်းၶႃႈ။ မၼ်းၵေႃႈလႆႈဝႃႈ ပဵၼ်လွင်ႈတုမ်ႉတွပ်ႇတီႈလီၶႃႈၼေႃႈ။ မၼ်းၵေႃႈပဵၼ်ႁႅင်းၸႂ် တႃႇၽူႈတႅမ်ႈလႆႈယူႇ။ သင်ပဵၼ်လႆႈတႄႉၵေႃႈ ၸွႆႈၶွမ်းမႅၼ်ႉ ၸွႆႈသျႄးပၼ်ၵေႃႈ တေလီၶႃႈၼေႃႈ။ တေပဵၼ်ႁႅင်းၸႂ်ထႅင်ႈတၢင်းၼိုင်ႈ တႃႇႁႂ်ႈၽူႈတႅမ်ႈ သိုပ်ႇလႆႈတႅမ်ႈၸိူင်းမႂ်ႇမႂ်ႇ ဢွၵ်ႇမႃးပၼ်လူဢၢၼ်ႇၵၼ်ၼႆၶႃႈၼေႃႈ။ တၢင်းၶလိပ်ႉသဵင်တႄႉၵေႃႈ မီးၶၢဝ်းယၢမ်းတၼ်းဢိတ်း ဝၢႆးၼႆႉၵွႆႈၶိုၼ်းဢတ်းတၢင်ႇလူင်းပၼ်ၶႃႈၼေႃႈ။ လႆႈဝႃႈ ၵူၼ်းသူင်ၵျိူၵ်ႈလူဢၢၼ်ႇ တိုၵ်ႉၼမ်ယူႇၶႃႈၼေႃႈ။ တႄႇဝႃႈ ဢမ်ႇပေႃးၶႂ်ႈၼႄတူဝ်ၵၼ်။ တီႈတႄႉမၼ်း ၸိူင်းပၢႆးမိူင်း ၸိူင်းႁၵ်ႉ ဢဝ်မႃးလွင်ႈႁၢင်ႈၶႃႈၼေႃႈ။ ဢဝ်မႃးပဵၼ်တီႈလဝ်ႈမူၼ်ႈတူၼ်ႈၸႂ်ၵၼ်ယူႇၼၼ်ႉ မၼ်းၵေႃႈပဵၼ်လွင်ႈၶွင်ၵူၼ်းႁဝ်းၵူၺ်းၶႃႈၼေႃႈ။ ၵူၼ်းၵေႃႈတႅမ်ႈလွင်ႈၵူၼ်း လၢတ်ႈလွင်ႈၵူၼ်း ဢိင်ဢဝ်တူဝ်ထူပ်းၽွင်ႈ ဢိင်ဢဝ်ၶၢဝ်ႇငၢဝ်း ဢိင်ဢဝ်တီႈဢၼ်လႆႈႁူႉ လႆႈႁၼ် လႆႈငိၼ်း လႆႈႁူပ်ႉထူပ်းမႃး ၸိူဝ်းၼၼ်ႉႁႄႉၵေႃႈ ဢဝ်မႃးသႂ်ႇသွႆး သႂ်ႇမီႇသႂ်ႇၵီး ႁႂ်ႈမၼ်းလီလူလီဢၢၼ်ႇ တႃႇလႆႈပဵၼ်တီႈလဝ်ႈမူၼ်ႈတူၼ်ႈၸႂ်ၵၼ်ၼႆၶႃႈၼေႃႈ။ မၼ်းၵေႃႈပဵၼ်လွင်ႈၶွင်ၵူၼ်းႁဝ်းၵူၺ်း။ ၵေႃႈၸိူင်ႉႁိုဝ်ၵေႃႈ ယင်းၸူမ်းၶွပ်ႈၸႂ်ၶႃႈၼေႃႈ တီႈဢၼ်ယင်းတိုၵ်ႉသူင်လူဢၢၼ်ႇၵၼ်ယူႇၶႃႈၼေႃႈ။ ႁၼ်တုမ်ႉတွပ်ႇမႃး တၢင်းယွတ်ႈဝိဝ်း ယွတ်ႈတူၺ်း ပုင်ႈၶိုၼ်ႈ သွင်သၢမ်မိုၼ်ႇ ၼႂ်းၶိုၼ်းလဵဝ်ၵေႃႈ ပဵၼ်ႁႅင်းၸႂ်လူင်လၢင်ယဝ်ႉၶႃႈၼေႃႈ။ တၼ်းတၼ်းဢိတ်း ဝၢႆးဝၼ်းၵွႆႈတၢင်ႇလူင်းပၼ်ထႅင်ႈ တွၼ်ႈသၢမ်ၼႆၶႃႈၼေႃႈ။ ၼႂ်းဝူင်ႈဝၢၼ်ႈၼႆႉ လႆႈမိူဝ်ႈၸဝ်ႉတႄႉၵေႃႈ လႆႈဝႃႈ သုၵ်ႉယုင်ႈဢိတ်းၶႃႈၼေႃႈ။ ၵေႃႈ ထတ်းထွင်တူဝ်လိၵ်ႈႁႄႉ တၢင်ႇလူင်းပၼ်ၵႂႃႇ ဝၼ်းတွၼ်ႈတွၼ်ႈ ၵေႃႈတေမီးယူႇ ၸိူင်ႉႁိုဝ်ၼႆၵေႃႈ တေမီးယူႇ 10 တွၼ်ႈ 11 တွၼ်ႈၶႃႈၼေႃႈ။ ဢဝ်မႃးပဵၼ်တီႈဢုပ်ႇတွင်ႈတၵ်ႉ ၼႂ်းထွၵ်ႉသျူဝ်းႁူဝ်ၼႂ် တႆးလႅင်းသႂ် ဝၼ်းမိူဝ်ႈၼႆႉၶႃႈၼေႃႈ။ ၸူမ်းၵူႈၵေႃႉၵေႃႉၶႃႈ တီႈပၼ်ႁႅင်း